မုၼ်မႄႈၸဝ်ႈၵေးၸိူဝ်း လုၵ်ႈယူႇတီႈလႂ်မိူင်းလႂ်ၼႆၵေႃႈ ဢမ်ႇလိုမ်းလႆႈၶႃႈ။ ထိုင်တီႈပေႃးမေႃၵၢၼ်ပႆ မေႃၸုမ်းမေႃၶူဝ် တူဝ်သုင်ပဵင်းၶိုၼ်ႈ မီးဢိုၼ်လုၵ်ႈဝၼ်းဢွၼ်တႃႇသေၵေး လုၵ်ႈလုင်းၸႃႉ။ ထႅမ်မႃးၸွႆႈၶူဝ်း သိုဝ်ႉသုပ်းမႅင်ႇ ပၼ်ထၢၼ်ႇၽူႈၸီႇ ၸဵမ်မၼ်းပၺ်ႇၺႃႇ ႁူႉမေႃလိၵ်ႈလၢႆးၵေႃႈ ၵုင်ႇပေႃႈလႄႈမႄႈ ထႅမ်ၸွႆႈငိုၼ်းမႅင်ႇ ပေႃႈၸေးလၢႆမဵဝ်း။ တီႈၶႃႈၼေႃႈ ၸဵမ်ၵေႃႉၽၢၼ်ၵေႃႈ ၸႂ်ၶႂ်ႈဢဝ်လုၵ်ႈလၢင်း ၶိုၼ်ႈၼႃႈယႂ်ႇမႂ်ႇ တေႃႇၼင်ႇၵႃႈယင်း ၸၢင်ႈငွမ်းႁွမ် ပၼ်ႁႂ်ႈမီးၶူၼ်ၼႆၼေႃႈ ၼေႃႈ။ မႃးၵေႃႈ တုၵ်ႉၶၶၢၼ်ၸႂ် ၶဝ်ႈၼႂ်းပေႃးဢိုပ်း လုၵ်ႈလၢင်းသမ်ႉတွပ်ႇဝႃႈ မႄႈဢမ်ႇႁၵ်ႉၵဝ်ၶႃႈၼႆ သႂ်ႇသဵင်ထၢၼ်ႈပေႃးဢွၼ်ႇ။ ၽၢၼ်ၼႂ်းတူၵ်း တီႈၽႂ်ၵေႃႈၵႅၼ်ႇ ၼိုင်ႈၶႅၼ်းထႅင်ႈတၢင်း တွၼ်ႈၶေႃးမႄႈမႃးတိပ်ႇ ပဵၼ်ၵမ်ပဵၼ်ၵၢၼ်။ ဢေႃႈ ၵုင်ႇမုၼ်မႄႈၸဝ်ႈၵေးၸူး သင်ၸိူဝ်ႉၸၢင်ႈလႆႈ ၶႂ်ႈႁႂ်ႈလုၵ်ႈယုမ်ႇ ၽၵ်းၵုမ်ႇလႄႈ ၽၵ်းႁီႉမႄႈဢမ်ႇၸၢင်ႈ သွႆးၼိူဝ်ႉသႂ် လဵင်ႉမႅင်လုၵ်ႈ မိူဝ်ႈၽုၵ်ႈယင်း မိူဝ်ႈၽုၵ်ႈငိုၼ်းမႃးလႆႈလႃႈလႃႈ။ လုၵ်ႈမႄႈ ဢေႃႈ လုၵ်ႈမႄႈ သႂ်ႇၼႂ်းသင်ႇသၢင်ႇ မီးလူတ်ႉၵႃး ဢၢပ်ႈမႃးၽၢင်မႅင် ပၼ်လုၵ်ႈလၢင်းၶီႇ မႄႈဢမ်ႇထီႇၸွမ်းၵွပ်ႈတၢင်းၽၢၼ် လုၵ်ႈမႄႈ လုၵ်ႈမႄႈ ဢေႃႈ မႄႈ ယၢမ်းလဵဝ် ၼမ်ႉတႃလုၵ်ႈလႆတူၵ်း ႁူဝ်ၸႂ်ဢွၼ်ႇမႄႈ ဢူၵ်းဢွၼ်ႇမႄႈဢုၼ်ႇၼၼ်ႉ လုၵ်ႈမီးတၢင်းၼႅင်ႈၸႂ်တႄႉ မႄႈ။ ၸႂ်ႈယဝ်ႉ ၵမ်းၼႆႉသမ်ႉထိုင်မႃး ၼၢင်းယိင်းတႆးႁဝ်းၶဝ်တင်းသဵင်ႈၼႆႉ ၸွမ်းၼင်ႇယၢမ်းလဵဝ်ၼႆႉ မီးၶေႃႈသင်ႇတွၼ်ႈဢွၼ်ထိုင်ပၼ်ၼႆ ပႂ်ႉထွမ်ႇပႂ်ႉငိၼ်းသေၵမ်းတီႈၶႃႈ။ ထွမ်ႇၵွၼ်ႇၼႃႇ ၸိူဝ်းဢၼ်ၶဝ်ပဵၼ်ယိင်းႁၢႆး ယိင်းၸၢႆး ၵႃႈပေႃႈမႂ်ႇ ၸိုင်ပေၶိုတ်း ၵၢပ်ႈၶိုတ်းပၢၼ်ၼေႃႈ။ ဢၼ်ၶႅပ်းတၢင်းမိူဝ်ႈၽွင်း လႆႈမိူဝ်းၶိုၼ်ႈၵျွင်းလႄႈလွင်ႈ မွၵ်ႇဝႃႈပၢၼ်ၼႆဝႃႈပၢၼ်။ တူၺ်းလူမၢင်ၵေႃႉ ၼုင်ႈတၢင်းသိူဝ်ႈပိတ်းၼႃႈ ႁိတ်ႉၼူမ်းတုမ်ႇ ၶမ်ႈၽွင်ႈပွႆႇသေ ၶႃႈၼုမ်ႇသိၼ်ႈၽၢၵ်ႇ ပေမႃးထူးလၢၵ်ႇ ယဵပ်ႉပႆႇယဝ်ႉၵေႃႈၼုင်ႈ ၽႂ်ၵေႃႈလေႃမုင်ႈတူၺ်း ၵႃႈတႃသိၼ်ႈလွၵ်ႇသၼ်ႇ။ ပေႉမႃးမႅၼ်ႈၸွမ်းၶႅၵ်ႇၵိင်ႇ ၵေႃႈၵႃႈပေႃးမႂ်ႇ ၽႂ်ၽူႈလႂ်ၵေႃႈတူၺ်းသႂ်ႇ ၽွင်းၼွင်ႉလူင်လၢင်လူင်လိၼ် ၽွင်းၼွင်ႉလူင်လၢင်လူင်လိၼ်ၼၼ်ႉၼႄႇၼေႃႈ။ တူၺ်းလူၶမ်းၽွင်ႈ တူၺ်းလူၶမ်းၽွင်ႈ ပေႃႈမႄႈတုၵ်ႉၶလိူဝ်ၶိၼ် လႆႈႁႃၵိၼ်ၸၢင်ႈၶုတ်းလိၼ်လူင်းၼႃး ၶၢဝ်ထႃႈယိင်းလဝ်ႈ တုၵ်းယွၼ်းငိုၼ်းႁဝ်း ပေႃႈလေႃႈမႄႈဢမ်ႇမႅင်ႇ ဢဝ်ၼႃႈငေႃးယိူင်ႈမႅင် ႁႅၼ်တိၼ်တိုပ်ႉႁဵတ်းၶႅၼ်း။ ပဵၼ်ၵွပ်ႈသႅင်လဵၵ်ႉလဝ်ႈ ပေႃႈလေႃႈမႄႈႁဝ်းၵေႃႈ ပေႃးလႆႈမဝ် ယွင်ႈၶီႈၼုင်ႈၼႄၶီႈၼုင်ႈ။ မၢင်ပွၵ်ႈ ပေႃႈမႄႈၵႃႈႁႃမႆႉပႆတေႃႇ ႁႃၼေႃႇႁႃမွၵ်ႇႁႃမၢၵ်ႇ ၵျၢမ်ႇၶၢႆၵေႃႈဢမ်ႇလႆႈ လုၵ်ႈယူႇထႃႈတၢင်းၵႃႈႁိူၼ်းၵႃႈယေး သမ်ႉပေႃးမႆႈ ဢမ်ႇလႆႈတၢင်းပႅၵ်ႉသၢၼ်ၸၢႆႇ သဵင်ပွင်ဢုမ်ဢုမ်။ ၸုမ်ႈၵႃႈပၢၼ်ဝၢၼ်ႈမိူင်း တီႈလဵဝ်ၼႆႉ မၼ်းၸၢင်ႈပေႃးမႂ်ႇ ၸိူဝ်းလုၵ်ႈလၢင်းၵေႃႈ ၸႂ်ယႂ်ႇငိုၼ်း ပေႃႈလေႃႈမႄႈတင်းသွင်တႄႉၼႄႇၼေႃႈ။ မၢင်ၵေႃႉသမ်ႉ ႁဵတ်းမႃးၵႅတ်းသေ ၶူၼ်ႁူဝ်ပဵင်းၶေႃး ႁဵတ်းသမ်ႉမႃးငေႃႉၸွမ်းတိၼ် မိူၼ်ယိူင်ႈႁုင်ႉထဝ်ႈ တေမိၼ်လူင်းၶၢႆ ယိင်းၸၢႆးၵႃႈပေႃးမႂ်ႇ ဢိူဝ်ႈၼေႃႈ ၸိုင်ပေၶိုတ်းၵၢပ်ႈၶိုတ်းပၢၼ်လႂ်။ တူၺ်းထႅင်ႈသွင်ပွင် မိူဝ်းသမ်ႉတိုဝ်းထႅင်ႈ ဝႅၼ်တူႈၶမ်းတူႈ ဢၼ်လႃႈသူၼၢင်းယိုၼ်းဝၢင်း မႅင်ႇသႅင်ၼွင်ႉပီႈၼၢင်း ဢမ်ႇၵူဝ်မိူဝ်ႈမၼ်းႁူင်သဵၼ်ႈတူၵ်း။ မၢင်ပွၵ်ႈသမ်ႉ ၶႂ်ႈလႆႈမျၢၵ်ႈၵတ်ႉ ဢၢတ်ႇသီႇယွမ်းလုပ်ႈၼႃႈ ပၢၵ်ႇဝႃႈယွၼ်းပေႃႈယွၼ်းမႄႈ ဢမ်ႇမႅင်ႇသဵင်ႁွင်ႉငူၵ်ႉငူၵ်ႉ။ ပၢႆးသမ်ႉတုၵ်ႉ ၶႂ်ႈယွၼ်းထႅင်ႈတၢင်း သိူဝ်ပွတ်းၼႃႈ သိၼ်ၼႃႈပွတ်းၼႃႈ လႅၼ်ၵျွၵ်ႉ ၵႃႈယွၵ်ႇ တီႈၸွမ်းမႃးၵျူဝ်း ႁဵတ်းႁႂ်ႈမႃႁုၼ်ႉၸွမ်းမႃးလင် ႁဵတ်းႁႂ်ႈမႃႁုၼ်ႉၸွမ်းလင်ၼၼ်ႉၼႄႇၼေႃႈ။ ၵူႈမိူဝ်ႈၵႅၼ်ႇ တႅၼ်းမိူဝ်ႈသႃႇ ၵွတ်ႇထူၼ်ႈယဝ်ႉၸင်ႇႁႃ ၶႃႁၵ်းယဝ်ႉၸင်ႇလၢပ်ႈ ၵျၢမ်ႇတိုၵ်းၸင်ႇၶုတ်းသႅင် သိူဝ်ႈၶူဝ်လႅင်ၵူဝ်ၵူမ်ႇ ၵျၢမ်ႇတိုၵ်းၸင်ႇၶုတ်းၶမ်း ႁူင်ႇၵူၼ်ႇယမ်ႇၸေႇၼမ်ႇ ၵတ်းၵေႃႈယႃႇဢုပ်ႇၼႅၼ်ႈ ၶႅၼ်ႇၵေႃႈယႃႇဢုပ်ႇလူင် ၵတ်ႉၵေႃႈယႃႇမၢတ်ႈႁဝ်းၶႅၼ်ႇ လႅၼ်ႇၵေႃႈယႃႇမၢတ်ႈႁဝ်းမေႃ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ် ၵျၢင်ႉၵမ် ၼပ်ႉယမ်ၵူဝ်းၵႂၢႆးမႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ပုၼ်ႈပုၼ်ႈၽွၼ်းလီ ၼႃႈတႃပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸိူင်ႉၼႆၸႅင်ႈလႅင်း ယွၼ်ႉပိူဝ်ႈလုၵ်ႈၵဝ်ၵိူတ်ႇၵၼ်ပဵၼ်ဝၼ်းသေယဝ်ႉ ၵူႈလင်ၸၼ် ပေႃးပဵၼ်ပေႃႈမႂ်းၼႆႉ ႁၼ်ဝႃႈလုၵ်ႈၵဝ်ၼႆႉ ၵိၼ်ၼူမ်း မႆႈၸႂ်ပေႃႈမႂ်းၼႃႇ ၵမ်းပေႃႈမႂ်းၼႆႉ ၵႂႃႇဢဝ်သူပ်းၼႆႉ ၵူႈပၼ်ၵူႈလင်ၵဝ်ၸၼ်ၼႃႇ။ ၵမ်းၼၼ်ႉၼႃႇ ၼႂ်းသူပ်းပေႃႈၼႆႉ ပဵၼ်သူပ်းမႆႈဢိူဝ်ႈလုၵ်ႈဢိူၺ်း။ သင်ၵဵဝ်ႇမၼ်းဝႃႈၼၼ်ႉ ပေႃးဢမ်ႇလၢတ်ႈၵေႃႈ လုၵ်ႈၵဝ်တေႁူႉထိုင်ႁူႉထိုင်ယဝ်ႉမၼ်းၼႆလုၵ်ႈဢိူၺ်း။ ဢၼ်ပူၼ်ႉမႃးၼၼ်ႉ ၵူၺ်းၵႃႈ ပေႃးဢမ်ႇမီးလုၵ်ႈ ပဵၼ်ၸၢင်ႈၽီပေႃႈလၢႆလၢႆၼႆႉ ပေႃးဝႃႈၸၢတ်ႈၵွၼ်ႇၼႆႉ ပေႃႈမႂ်း မေႃသူးတွင်းၵေႃႈ မေႃသူးၸိူင်ႉ ၼမ်ႉယႃႇၶိင်ႇပဵၼ်ၸိူင်ႉၵေႃႈ ပေႃးပေႃးလႄႈ မိူင်းၸမ်လၢႆလၢႆ တၢႆၵေႃႈ ဢမ်ႇထၢင်ႇသေ ႁၼ်ၵၼ်ၸိူင်ႉၼႆ။ ႁႂ်ႈတုၵ်ႉၶၸွင်ႇမႆႈလွၼ်ႉၸဵမ်ႁူဝ်ၸႂ် ယွၼ်ႉၼၼ်လႄႈ ပေႃႈမႂ်းတေၵႂႃႇထၢမ်ႁႃလႆႈ ႁႂ်ႈတုၵ်ႉၶၸွင်ႇမႆႈလွၼ်ႉၸဵမ်ႁူဝ်ၸႂ် ယွၼ်ႉၼၼ်လႄႈ ပေႃႈမႂ်းတေၵႂႃႇထၢမ်ႁႃလႆႈ သင်တေမႃးၵပ်းဢူၵ်းၵပ်းၸႂ် ၵပ်းပေႃႈလူၼ်ႉ ပေႃႈမႂ်းၵူၺ်းလႆႈပဵၼ် တႃယွႆႈသိုဝ်ႈ ပေႃႈမွင်းပႂ်ႉထႃႈ ႁၵ်ႉတီႈၽူႈၵွင်သေလႅၼ်မႃး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9949 ၶႃႈ။ ထိုင်ၶိင်ႇၼႃႇလီႇၶွင်မွင်းယၢမ်း မႅတ်ႈႁူပ်ႉထူပ်းထိုင်ၺႃးၵၼ် ၶဝ်ႈၼႃႇလီႇၶွင်မွင်းယၢမ်းမႃး ဝၼ်းမိူဝ်ႈၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ၵုင်ႇၵုၼ်းမုၼ်ငဝ်းတၢင်းပဵၼ် ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်တေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃႈၼမ်ၵႂၢမ်းပုၵ်ႉတီႈၼိုင်ႈၵေႃႈ ပေႃႈၽၢၼ်လုၵ်ႈၶႃႈ ၸၢႆးယွႆႉ ပီႈၼွင်ႉႁဝ်းၶႃႈ ဝဵင်းပၢင်လူင် ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၸၢတ်ႈသႅင်တႆး တႆးပၢၼ်ၵဝ်ႇပၢၼ်မႂ်ႇ ၶႅၼ်ႇၼႃႇၶႃႈၼေႃႈ ၸၢႆးယွႆႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၽွင်းယၢမ်းလိူၼ်ႁႃႈၼင်ႇၼႆၵေႃႈ ၵွပ်ႈပိူဝ်ႈထိုင်ၽိင်ႈထုင်းတၢင်းႁၢင်ႈလီ ၽိၸေးဢယေးယႂ်ႇ ၸိူဝ်ႉၶိူဝ်းတႆး ပေႃႈလႄႈမႄႈ ပေႃႈမႄႈလုၵ်ႈၵၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး ထဝ်ႈဝၢၼ်ႈထဝ်ႈၼႃး တေလႆႈမီးတၢင်းမဵတ်ႉတႃႇ ယွၼ်းၵၼ်တေႃႇတေႃႇၵၼ် ၶႂၢင်ႉၽႃႇတေႃႇၵၼ် ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေမီးၵေႃႉမႃးသိုပ်ႇသၢႆၸႂ်ဢသၢၵ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃး တၢင်းႁူင်းပွႆႇသဵင်ၶႃႈ တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ႁႂ်ႈပီႈၼွင်ႉတႆးႁဝ်း လႆႈပဵၼ်ပုၼ်ႈၼိုင်ႈၼေႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ဢယေးယႂ်ႇၼႃႇၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေလႆႈဝိၼ်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ လိၵ်ႈပိူၼ်ႈ ၵႂၢမ်းပိူၼ်ႈ တၢင်းလႅတ်းတၢင်းလွၵ်း လွၵ်းလၢႆးလွၵ်းလဵၼ်းလွၵ်းလႅတ်း ၶွင်ၵူၼ်းတၢင်ႇဝၢၼ်ႈတၢင်ႇမိူင်း ၽႃႇသႃႇပိူၼ်ႈ ႁဝ်းၵေႃႈလူဝ်ႇမေႃ ပီႈၼွင်ႉႁဝ်းၶႃႈၼေႃႈ။ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇ ဢၼ်လႂ်ပဵၼ်ၽွၼ်းလီ ႁဝ်းတၢၼ်ႇလီဢဝ်မႃးၶတ်းသေ သုၵ်ႉသူၺ်ႇလၢင်ႉ ႁႂ်ႈမၼ်းၸႂ်ႉလႆႈၸၢမ်းလႆႈ ၼႂ်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးၵၼ် ၸိူဝ်းၸႃႉလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီးၵၼ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ် ၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈၶႂၢင်ႉၽႃႇတေႃႇၵၼ် ၸိူဝ်းၸႃႉလႆႈယွၼ်းၵၼ်တေႃႇၵၼ် ၼႂ်းၽွင်းယၢမ်းလိူၼ်ႁႃႈ ပွႆႇသွၼ်ၼမ်ႉပီသႃႇသၼႃႇ 2568 ဝႃႇၼႆႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၵူၼ်းႁဝ်း ပေႃးႁဝ်းၶႂ်ႈပူၼ်ႉတၢင်းဝူတ်ႈၵၢမ်ႇတၢင်းတီႈဢမ်ႇလီၵေႃႈ လူဝ်ႇမေႃၶႂၢင်ႉၽႃႇတေႃႇၵၼ် ၼင်ႇႁိုဝ်ၵုသူဝ်ႇၽွၼ်းလီတေၼမ်သေ လွင်ႈဢၵုသူဝ်ႇဢပျတ်ႈ လွင်ႈၵၢမ်ႇၸတႃႇဝႃႇသၼႃႇ တီႈတေလီ ႁိုဝ်ႁိုင်ပိူင်သႂ်ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈၼၼ်ႉ တေလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ။ ပၢၼ်ပဵၼ်ၵူၼ်း ပေႃးပဵၼ်ၵူၼ်းၶၢမ်ႇဝူတ်ႈၶၢမ်ႇၵၢမ်ႇတေႃႇၵၼ်ယူႇတႃႇသေႇ ၵဝ်ဢမ်ႇၶႂၢင်ႉ ၵဝ်ဢမ်ႇၽႃႈပၼ်ၽႂ် ၵဝ်ၼႆႉၶႅၼ်ႇ ၵဝ်ၼႆႉလူင်ႉလႅၼ်ႇ ၵဝ်ၼႆႉႁၢင်ႈလီ ၵဝ်ၼႆႉလဝ်း ၵဝ်ၼႆႉပဵၼ်ၶိင်းသထေးၵေႃႉလဵဝ် ပေႃးပဵၼ်ယူႇၼင်ႇၼၼ်ၵေႃႈ တၢင်းတုၵ်ႉၶၵေႃႈ တေၼမ်သေတၢင်းသုၶၶျၢမ်းသႃႇ ၼႂ်းပၢၼ်ၵူၼ်း။ ဢမ်ႇလႆႈဝႃႈၽႂ်လႂ် ပီႈၼွင်ႉႁဝ်းၶႃႈၵူၺ်းၼႃႇဝႃႈ ပေႃးႁဝ်းမေႃလူလွမ်လုမ်းလႃး မၼေႃးၵမ်ႇ မၵ်ႉႁူဝ်ၸႂ်တူဝ်ၽႂ်ၸႂ်မၼ်းယဝ်ႉ။ ဢူဝ်ႈ ဢၼ်ၼႆႉလီလူးၼႆႉ၊ ဢူဝ်ႈ ဢၼ်ၼႆႉၵေႃႈ ဢမ်ႇတၢၼ်ႇလီၵႂႃႇဝႆႉဝူတ်ႈဝႆႉၵၢမ်ႇႁင်းၽႂ်လႂ်လူးၼႆႉ၊ လုၵ်ႈလၢၼ်ယၢမ်ႈၽိတ်းပိူင်ႈၵႂႃႇ ၵဝ်တေၶႂၢင်ႉၽႃႈပၼ်ၵူႈလွင်ႈ ၼၼ်ႉ မၼ်းပဵၼ်ပုၼ်ႈၽွၼ်းလီ တင်းပေႃႈတင်းမႄႈ တင်းပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းလႄႈ လုၵ်ႈလၢင်းလုၵ်ႈလၢၼ်ႁဝ်း ၶဝ်တေသိုပ်ႇၶၢဝ်းတၢင်းၵႂႃႇၼႃႈ လိူၼ် 5 လိူၼ် 11 ၶဝ်ၵေႃႈပဵၼ်ပွၵ်ႈမႃးႁႃပေႃႈႁႃမႄႈ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇၵႂၢမ်းၸၢႆးယွႆႉ မိူဝ်ႈၵႆႈတီႈလႆႈၽုၺ်ႇပၼ်ၼႆႉ ပေႃႈၽၢၼ်လုၵ်ႈၼႆႉ မွင်ၵေႃႉမီးလုၵ်ႈလၢင်းပဵၼ်ၵဝ်ႈပဵၼ်သိပ်းၵႃႈၶႃႈ လဵင်ႉမႃးလႆႈ တေႃႇပေႃးၶဝ်လႆႈမီးၽူဝ်မီးမေး မီးၼႃႈႁိူၼ်းတႃယေး လႆႈမီးလုၵ်ႈၶူၺ်လုၵ်ႈပႂ်ႉ လုၵ်ႈလၢၼ်လုၵ်ႈလၢင်း ၵူၺ်းၼႃႇဝႃႈ ဢမ်ႇလႆႈမႃးပွၵ်ႈမႃးႁႃပေႃႈႁႃမႄႈႁေၵေႃႈ ပွႆႇႁႂ်ႈပေႃႈမႄႈလႆႈတူၵ်းယၢပ်ႇတူၵ်းၵိၼ်း ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈယူႇၵေႃႈမီး။ ၵူၺ်းၼႃႇဝႃႈ မွင်ၵေႃႉၵေႃႈ ၸိူဝ်ႉၸၢတ်ႈပိူၼ်ႈပွင်ႇၸႅင်ႈလႅင်း ၼႂ်းပၢၼ်ပဵၼ်ၵူၼ်း ပိူၼ်ႈမေႃလူလွမ်လုမ်းလႃးလုၵ်ႈလၢင်း ဢမ်ႇပေႉ ဢမ်ႇထုပ်ႉ ဢမ်ႇပေႃႉ ဢမ်ႇႁႅမ် ဢမ်ႇငႅၼ်း ဢဝ်ၵဵဝ်ႇလႄႈလွင်ႈ ဢေႃးဝႃႇတတြႃး ၵဵဝ်ႇၸႃး ဢဝ်ၶေႃႈပိၼ်ႇၸသီႇလႁႃႈပႃး လူလွမ်လုမ်းလႃးလဵင်ႉလုၵ်ႈလၢင်းလုၵ်ႈလၢၼ် ပႅၵ်ႉသမ်ႉဝႃႈ လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈမီးႁိူၼ်းဢုတ်ႇႁိူၼ်းတႅၵ်ႈ တူဝ်တဵမ်ဝဵင်း ၵူၺ်းၼႃႇဝႃႈ တၢင်းၽဵင်ႇပဵင်း တီႈမဵတ်ႉတႃႇတေႃႇလုၵ်ႈတေႃႇလၢၼ်ၼၼ်ႉ မၼ်းၽဵင်ႇပဵင်းၵၼ်ၶႃႈ။ ဢူဝ်ႈ ပီႈဢၢႆႈပီႈၼၢင်း ပဵၼ်ၼင်ႇၼႆ၊ လုၵ်ႈယိင်းလုၵ်ႈၸၢႆး ၼွင်ႉယိင်းၼွင်ႉၸၢႆး ပဵၼ်ၼင်ႇၼႆ။ ဢမ်ႇဢဝ်ပီႈဢၢႆႈပီႈၼၢင်း ဢမ်ႇမႃးတူႉတႅၵ်ႇတႅင်ႇၼိူင်းတၢင်း လုၵ်ႈယိင်းလုၵ်ႈၸၢႆး၊ ဢမ်ႇလႆႈဢဝ်လုၵ်ႈယိင်းလုၵ်ႈၸၢႆး ၼွင်ႉယိင်းၼွင်ႉၸၢႆး မႃးတူႉတႅၵ်ႇတႅင်ႇၼိူင်းၵၼ် တင်းပီႈဢၢႆႈပီႈၼၢင်း။ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း တၵ်းတေလႆႈပႅၵ်ႇပိူင်ႈၵၼ်ၶႃႈ။ မွင်ၵေႃႉ ၵိူတ်ႇမႃးပဵၼ်လုၵ်ႈၵူၼ်းမီး ၵိူတ်ႇမႃးပဵၼ်လုၵ်ႈသထေး ၵမ်းလိုၼ်းသုတ်း ၶိုၼ်းမႃးတူၵ်းယၢပ်ႇတူၵ်းၽၢၼ်ၵေႃႈ မီးတင်းၼမ်။ မွင်ၵေႃႉ ၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် တႃႇတီႈတေၵိၼ်တေၼုင်ႈ တေဝႆႈတေၵႂႃႇတေပႆ လႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႈၵိၼ်ၸွၼ်ႈယူႇ ႁဵတ်းၵႂႃႇႁဵတ်းမႃး မီးတၢင်းၵဵဝ်ႇၸႃး ဢဝ်ၽြႃးတြႃးသင်ႇၶႃႇ ဢေႃးဝႃႇတတြႃး ဢွၼ်ႁူဝ်ထူဝ်းတၢင်း ၵမ်းလိုၼ်းသုတ်းမႃးၵေႃႈ လႆႈပဵၼ်သထေးမႃးၵေႃႈ မီးမႃးတင်းၼမ်။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၵိူတ်ႇႁူပ်ႉထူပ်းၺႃး ပုတ်ႉထသႃႇသၼႃႇ ယႃႇပေလိုမ်းၶႃႈ။ ပေႃးႁဝ်းဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၼၼ်ႉ မၼ်းတၵ်းတေလႆႈပေႃႇၶိုၼ်ႈမႃး ငိုၼ်းၶမ်းဢုၵ်ႉၸႃႇပိတ်ႉၸေး မၼ်းၵေႃႈတေၼမ်လိူင်ႇၶိုၼ်ႈမႃး။ ပႃႇၼႃႇတိပႃႇတႃႇ ဢမ်ႇထုပ်ႉပေႃႉႁႅမ်ငႅၼ်းတေႃႇၵၼ်၊ ၽူဝ်မေးဢမ်ႇပေႉၵိၼ်ၵၼ်၊ ပေႃႈမႄႈဢမ်ႇထုပ်ႉပေႃႉႁႅမ်ငႅၼ်းတေႃႇလုၵ်ႈတေႃႇလၢင်း၊ လုၵ်ႈလၢင်းဢမ်ႇထုပ်ႉပေႃႉႁႅမ်တေႃႇပေႃႈတေႃႇမႄႈ။ ၼၼ်ႉၶေႃႈပႃႇၼႃႇတိပႃႇတႃႇ ၵူၼ်းႁဝ်းပေႃးငိူင်ႉဝႄႈလႆႈ။ ဢတိၼ်ႇၼတႃႇၼႃႇ ဢမ်ႇလၵ်ႉငိတ်ႈမၢပ်ႇမႃးဢဝ်ၶူဝ်းလဵင်းၶွင်ၽႂ်လႂ်၊ ဢမ်ႇၵႂႃႇလၵ်ႉဢဝ်ၶူဝ်းႁႆႈၶူဝ်းသူၼ် ဢုၵ်ႉၸႃႇပိတ်ႉၸေးၶွင်ပိူၼ်ႈ။ ၼၼ်ႉၵေႃႈပွင်ႇဝႃႈ ႁဝ်းမီးငိုၼ်းၶမ်းဢုၵ်ႉၸႃႇပိတ်ႉၸေးမႃးယဝ်ႉ ပိူၼ်ႈၵေႃႈတေဢမ်ႇမႃးမၢပ်ႇမႂ် ပိူၼ်ႈၵေႃႈတေဢမ်ႇမႃးငိတ်ႈဢဝ်ႁဝ်း ပိူၼ်ႈၵေႃႈတေဢမ်ႇမႃးလၵ်ႉဢဝ်ၶူဝ်းလဵင်း ဢုၵ်ႉၸႃႇပိတ်ႉၸေး ၶူဝ်းႁႆႈၶူဝ်းသူၼ် ၶူဝ်းၽုၵ်ႇၶူဝ်းသွမ်ႈၶွင်ႁဝ်း။ ၵႃႇမေႇသုမိတ်ႉသႃႇ ၶေႃႈပိၼ်ႇၸသီႇလႁႃႈပႃး ၼႂ်းၶေႃႈတီႈသၢမ် ႁဝ်းမၵ်းမၼ်ႈမၼ်ႈၵိုမ်း ႁဝ်းမီးၽူဝ်ယဝ်ႉ ႁဝ်းမီးမေးယဝ်ႉ မီးၸူႉႁၵ်ႉယဝ်ႉ မီးတၢင်းႁၵ်ႉတၢင်းပႅင်း မဵတ်ႉတႃႇတေႃႇၵၼ် တၢင်းသိုဝ်ႈယူဝ်းတေႃႇၵၼ် ဢမ်ႇၵႂႃႇၵူတ်ႉဢဝ်ၽူဝ်ဢဝ်မေး ဢမ်ႇၵႂႃႇလွၵ်ႇလဵၼ်ႈၽႂ်ထႅင်ႈ။ ၼၼ်ႉၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းလုၵ်ႈလၢင်းႁဝ်း ၵေႃႈတေပဵၼ်ၵူၼ်းတီႈမီးတၢင်းသိုဝ်ႈယူဝ်း မီးလုၵ်ႈၶူၺ်ၵေႃႉလဵဝ် မီးလုၵ်ႈပႂ်ႉၵေႃႉလဵဝ်သေလႄႈ ၶဝ်ၵေႃႈတေပဵၼ်ငဝ်ႈႁိူၼ်း ပဵၼ်ၵူၼ်းမီးတၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်းၵႂႃႇၼႃႈ တေႁူႉၸၵ်းၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ တေႃႇလုၵ်ႈတေႃႇလၢင်းၵႂႃႇၼႃႈ။ ၼၼ်ႉၵွပ်ႈပိူဝ်ႈဝႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၵႃႇမေႇသု။ ပေႃးဢမ်ႇမၵ်းမၼ်ႈမၼ်ႈၵိုမ်း ဢွၵ်ႇႁိူၼ်းၵႂႃႇ ၵဝ်ပဵၼ်မႃဢေႃႈ ၵဝ်တႄႉ ဢွၵ်ႇႁိူၼ်းၵႂႃႇ ၵဝ်ပဵၼ်သၢဝ်ဢေႃႈတႄႉ ႁၼ်ဢီႈသင်ၵဝ်တၢပ်ႈသဵင်ႈဢႃႈ လုပ်ႈတူၺ်းၵူၼ်ႈ မီးႁၢင်ႈၵဝ်ႁႆႈမူတ်းဢႃႈ။ ပေႃးပဵၼ်ၼင်ႇၼႆတႄႉ ဢမ်ႇလူဝ်ႇလၢတ်ႈလႃႈဝႃႈ မိူဝ်းၼႃႈၼေႃႈ တႃႇတီႈတေလုၵ်ႈလၢင်းလုၵ်ႈလၢၼ် တီႈၶႂ်ႈယူႇၸမ်ၼႄႇ လုၵ်ႈလၢင်းလုၵ်ႈလၢၼ် တေမႃးယွၼ်းၵၼ်ႇတေႃးတေႃႇပေႃႈတေႃႇမႄႈ ၽွင်းယၢမ်းလိူၼ် 5 လိူၼ် 11 ၼႄႇ လုၵ်ႈလၢင်းၵေႃႈလီဢၢႆၶႃႈ။ ပေႃးႁဝ်းမီးပေႃႈမႄႈ ဢမ်ႇႁူႉၽြႃးတြႃးသင်ႇၶႃႇ မိူၵ်ႈမိူၵ်ႈလိူင်လိူင်ၼင်ႇၼၼ် ဢၼ်ၼႆႉဢမ်ႇလႆႈဝႃႈႁင်းၽႂ်လႂ် ဝူၼ်ႉဢဝ်ၶႃႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၶေႃႈမုသႃႇဝႃႇတ တီႈတေလႆႈၽိတ်းပိူင်ႈႁိူင်းၵိူင်း လွင်ႈဝႃႇၸႃႇၼမ်ႉၵႂၢမ်း လႃႇႁင်းပိူၼ်ႈ ၵိၼ်ႁင်းပိူၼ်ႈ ထႃႉႁင်းပိူၼ်ႈ ၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ၽူဝ်မေးလႆႈပႅတ်ႈၵၼ် ပီႈၼွင်ႉလႆႈမေႃးမေးၵၼ် ၽူဝ်မေးလႆႈၽိတ်းတေႃႇၵၼ် ၸႂ်ႉဝႃႇၸႃႇၼမ်ႉၵႂၢမ်း ႁွင်ႉဝွၵ်းဝၢၵ်ႇ ႁႂ်ႈပိူၼ်ႈတႅၵ်ႇယႅၵ်ႈတေႃႇၵၼ် ႁႂ်ႈပိူၼ်ႈႁႅမ်ပိူၼ်ႈငႅၼ်း ပိူၼ်ႈတိုၵ်းပိူၼ်ႈယိုဝ်း ပိူၼ်ႈသေႃႇသူၼ်း ႁႂ်ႈပိူၼ်ႈလႆႈလူႉလႆႈသုမ်း ၸႂ်ႉဝႃႇၸႃႇၼမ်ႉၵႂၢမ်း ႁဵတ်းႁင်းပိူၼ်ႈ ၸႂ်ႉဝႃႇၸႃႇပဵၼ်လၢၵ်ႈၼၢၵ်ႈ ပဵၼ်ၵွင်ႈမိတ်ႈလႅဝ်းၵွင်ႈၵၢင်ႇ တႃႇတီႈတေႁႂ်ႈပိူၼ်ႈလႆႈလူႉလႆႈသုမ်း။ ၼၼ်ႉၵွပ်ႈပိူဝ်ႈဝႃႈ ၶေႃႈမုသႃႇဝႃႇတ ပႅတ်ႈၵိၼ်လႅၼ်ၵိၼ်ၼႄႇ လႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်းၼႄႇ ၸႃႉၸိူဝ်းၼႆႉ။ ၼၼ်ႉၵွပ်ႈပိူဝ်ႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈမုသႃႇဝႃႇတ။ ၵေႃႈပၢၼ်ပဵၼ်ၵူၼ်းဢႃႈ တႃႇတီႈတေၵႂႃႇႁပ်ႉႁူပ်ႉထူပ်းၺႃး ၼၢင်းယိင်းတီႈလီလီ တေဢဝ်မႃးပဵၼ်မႄႈၶွင်လုၵ်ႈ၊ ၵူၼ်းၸၢႆးတီႈလီလီ တေဢဝ်မႃးပဵၼ်ပေႃႈၶွင်လုၵ်ႈ တႃႇတီႈတေမီးတၢင်းသိုဝ်ႈယူဝ်းတေႃႇၵၼ် မၼ်းၵေႃႈယၢပ်ႇၼႃႇ။ ပေႃးႁဝ်းၽိတ်းပိူင်ႈႁိူင်းၵိူင်းၼႂ်းၶေႃႈမုသႃႇဝႃႇတ ၵႂႃႇတၢင်းလႂ် ပိူၼ်ႈပႅတ်ႉၵိၼ်လႅၼ်ၵိၼ်ႁဝ်း ၵၼ်ႁဝ်းပႅတ်ႈလၢႆဝႃႈ ၸႃႉၸိူဝ်းၼႆႉ မွင်ၵေႃႉၵူၼ်းၸၢႆးၵေႃႈ ၺႃးပိူၼ်ႈလႅၼ်ဢဝ်ငိုၼ်းၶမ်းပႅတ်ႈလၢႆ မီးယူႇလူး ၼႂ်းမိူင်းၶူင်းၵၢင် တီႈပီႈၼွင်ႉႁဝ်းလႆႈႁၼ်ၵၼ် ပီႈၼွင်ႉႁဝ်းၶႃႈ။ ၶေႃႈ သုရႃႇမေႇရယ သုရႃႇပီႇယႃႇ ၼမ်ႉမဝ်း သလိၵ်ႈ မေႃႈယႃႈ ယႃႈၽိူၵ်ႇ ယႃႈလမ် ယႃႈယွင်ႇ ၵူႈသမ်ႇၵူႈလွင်ႈ ၽႂ်လႆႈၽိတ်းပိူင်ႈႁိူင်းၵိူင်းၵႂႃႇ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းၼႆႉ ဢသၢၵ်ႈတေပွတ်းသေပိူၼ်ႈ မဝ်ႇၵႃႈ ပၢႆဢမ်ႇပေႃးမွင်ၵေႃႉ လႆႈၶၢၼ်ၸႂ်ၼႂ်းပၢၼ်လိုၼ်းသုတ်း ပၢၼ်ပဵၼ်ၵူၼ်း ၸပ်းယေႃးၵႃႇၼႃႇ ပဵၼ်တၢင်းၶၢၼ်ၸႂ် မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇ ယၢမ်ႈလႅၼ်ႇလူင်ႉလႅၼ်ႇ ယၢမ်ႈၶႅၼ်ႇလူင်ႉလႅၼ်ႇ ယၢမ်ႈလႅတ်းသႅဝ်း ဢွင်ႇပဵၼ်ႁူႉၵႃႈလၢႆၸၼ်ႉ ၵႂႃႇမႃးႁူႉၵႃႈလၢႆမိူင်း ၵမ်းလိုၼ်းသုတ်းမႃးၵေႃႈ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸႃႉၸိူဝ်းၼၼ်ႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ ဢမ်ႇတၼ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇၶႃႈ လႆႈလူႉႁၢႆတၢႆပႅတ်ႈၼႄႇ။ မႃးၼွၼ်းတႃ မႃးၼွၼ်းတူၺ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽႅပ်ႉတႃယႅပ်ႉယႅပ်ႉ တေၵိၼ်ၵေႃႈၵိၼ်ဢမ်ႇလႆႈ တေၼုင်ႈၵေႃႈၼုင်ႈဢမ်ႇလႆႈ တေဢဝ်ၵႂႃႇၸႂ်ႉလႄႇပၢင်ပွႆး တီႈၼၼ်ႈတီႈၼႆႈ တေၵႂႃႇလူႇၵႂႃႇၵၢၼ်ႇၵႂႃႇၵျွင်းၵေႃႈဢမ်ႇလႆႈ။ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းဢမ်ႇႁၼ်တၢင်းဢယေးယႂ်ႇ လွင်ႈၶေႃႈသုရႃႇမေႇရယ။ မွင်ၵေႃႉ ပၢႆဢမ်ႇပေႃးၵိၼ် သုရႃႇပီႇယႃႇ ၼမ်ႉမဝ်းႁူဝ် ႁုၼ်ႇႁႃႈ ႁုၼ်ႇႁႃႈ ၼႂ်းၵႄႈၵၢင်ပၢင်ပွႆး ၵုသူဝ်ႇၽွၼ်းလီ ၼႂ်းပွႆးၵထိင်ႇဝႃႈ ပွႆးၶဝ်ႈဝႃႈ ဢွၵ်ႇဝႃႈ ဝႃႈပိူၼ်ႈလဵပ်ႈသွမ်းတေႃႇ ပိူၼ်ႈလဵပ်ႈဝႅင်းၵျွင်းဝႃႈ ၵေႃႈတၢင်းၵိၼ်သုရႃႇပီႇယႃႇ ၼမ်ႉမဝ်း လဵပ်ႈဝႅင်းၵျွင်းၸွမ်းပိူၼ်ႈယူႇ ၸႃႉၸိူဝ်းၼႆႉ။ ၵမ်းလိုၼ်းသုတ်းၵေႃႈ တူၵ်းတၢင်းၶၢၼ်ၸႂ် လွင်ႈၸပ်းယေႃးၵႃႇၼႃႇ တေတၢႆၵေႃႈဢမ်ႇတၢႆၶႃႈ ၶႂ်ႈတၢႆမၼ်းၵေႃႈဢမ်ႇတၢႆ ၵွပ်ႈပိူဝ်ႈသင်လႃႇ ဝူတ်ႈၵၢမ်ႇတီႈမီးတေႃႇ ၼႂ်းသႃႇသၼႃႇ သႃႇသၼႃႇဢမ်ႇလႆႈႁဵတ်းသင်ႁင်းႁဝ်း ႁဝ်းၼၼ်ႉၼႃႇ ဢမ်ႇႁူႉဝႃႈ ဢၼ်လႂ်ၼႂ်းၵျွင်း ဢၼ်လႂ်ၼွၵ်ႈၵျွင်း ဢၼ်လႂ်ၼႂ်းဝၢၼ်ႈ ဢၼ်လႂ်ၵႄႈၵိဝ်ႈၵၢင်ဝၢၼ်ႈ ႁဝ်းဢမ်ႇမေႃလိူၵ်ႈယူၺ်းတူၺ်းႁၼ်တၢင်းဢယေးယႂ်ႇ ထိုင်လႆႈတူၵ်းတၢင်းၶၢၼ်ၸႂ်။ ပိၼ်ႇၸသီႇလႁႃႈပႃး ဢယေးယႂ်ႇၼႃႇၶႃႈ ပၢၼ်ပဵၼ်ၵူၼ်းၼေႃႈ ၵျၢင်ႉၵမ်ၼပ်ႉယမ်လႆႈ ပဵၼ်ပုၼ်ႈၽွၼ်းလီတေႃႇထုၽႂ်ၸႂ်မၼ်း ငိူင်ႉလႆႈဝႄႈလႆႈ ပဵၼ်ပုၼ်ႈၽွၼ်းလီၶႃႈ ဢမ်ႇလႆႈသဵမ်ႇဢမ်ႇလႆႈၼႄတေႃႇၽႂ် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈတိူဝ်ႉထီႇၵၼ် ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ၸိူဝ်းၸႃႉၵႃႉဢွင်ႇၶၢႆမၢၼ်ၵၼ် ပၢႆဢမ်ႇပေႃး ပီႈၼွင်ႉတၢင်းလွႆသၵဵတ်ႇ မႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ပီႈၼွင်ႉႁၢင်လူင် ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ် ပီႈၼွင်ႉဝဵင်းႁႅင် ပီႈၼွင်ႉမႄႈႁွင်ႈသွၼ် ၵုင်ႇၵူၼ်းမုၼ်ငဝ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ဢဝ်မႃးသွၼ်းၼမ်ႉလိူၼ်ႁႃႈ ဢဝ်မႃးယွၼ်းၵၼ်ႇတေႃးလိူၼ်ႁႃႈ မျႃႉထွၵ်ႈမျွၵ်ႈပၼ်ထႅင်ႈဢဝ်ၶႃႈ။ ၵုင်ႇၵူၼ်းမုၼ်ငဝ်း ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ႁဝ်းၶႃႈၵဵဝ်ႇၸႃးၵူဝ်းၵႂႆႇယူႇတႃႇသေႇ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပိူၼ်ႈလႆႈယွၼ်းသူးတွင်းထိုင် မိူဝ်ႈဝၼ်းသၢင်းၵျၢၼ်ႇလွင်ႈ ပိူၼ်ႈလႆႈယွၼ်းသူးတွင်းထိုင် ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ႁဵတ်းႁႂ်ႈပၢတ်ႈၼႆႉၵေႃႈ လႆႈၵၼ်တင်းၼမ်ဢေႃႈ။ ပီႈၼွင်ႉတၢင်းမႄႈသၢႆပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပီႈၼွင်ႉလမ်းပုၼ်းလမ်းပၢင်းပႃး ၸူမ်းၸွမ်းၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် ၵေႃႈတွင်ႈထၢမ်တီႈၼၼ်ႈ ယဝ်ႉၵေႃႈ တေဢဝ်ၼႆႉၵႂႃႇ တႃႇတီႈတေပၢင်းၶိုၼ်ႈၵူဝ်းၵႂႆႇလႆႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ႁဝ်းႁႅၼ်းပၢၼ်ႇၽိူၼ် ၽိူၼ်ႁႃႈ ၽိူၼ်ပႅတ်ႇ။ ၽိူၼ်ႁႃႈၵေႃႈ ပွင်ႇဝႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး။ ၽိူၼ်ပႅတ်ႇၵေႃႈ ပွင်ႇဝႃႈ ဢုပေႃးသထသီႇလပႅတ်ႇပႃး သိၼ်ပူႇသိၼ်ၼၢႆးသိၼ်ႁဝ်းၶႃႈ ႁႂ်ႈႁဝ်းမီးတၢင်းမၵ်းမၼ်ႈမၼ်ႈၵိုမ်း ပွင်ႇၸႅင်ႈလႅင်းဝႃႈ ဝၼ်းသိၼ်ဝၼ်းၽြႃး မွင်ၵေႃႉလႆႈထၢပ်ႈထႅင်ႈ ႁပ်ႉၶၢမ်ႇတုင်းသုင်းသွင်ႇ ဢုပေႃးသထသီႇလပႅတ်ႇပႃး သိၼ်ႁႃႈ သိၼ်ပႅတ်ႇသဵၼ်ႈ ယူႇတႃႇသေႇ ၼႂ်းဝၼ်းသိၼ်ဝၼ်းၽြႃး မၵ်းမၼ်ႈမၼ်ႈၵိုမ်းၼင်ႇၼၼ် လႆႈတၢင်ႇပၢၼ်ႇၽိူၼ် လႆႈၼပ်ႉယမ်ၵူဝ်းၵႂႆႇ ဝိၼ်ႇဝၢႆႇသူးတွင်းထိုင်မိူဝ်ႈလႂ် မၼ်းၵေႃႈပဵၼ်ပုၼ်ႈၽွၼ်းလီ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေႃႇၼႃႈမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 18 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ႁႃႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၼႆႉတႄႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း မိူဝ်ႈၼႆႉဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ႁပ်ႉလုၵ်ႈၵိၼ်ၸၢင်ႈၼၢင်းယိင်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵူၼ်းပႃး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႇမႃးယူႇႁိူၼ်းလဵဝ်ဝႅင်းလဵဝ် ၼႃႈၵၢၼ်လဵဝ်ၵၼ်ၼႆႉ ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ လုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေယႃႉတဝ်ႈၵဝ်း တေႃႇၼႃႈႁိူၼ်းၼႃႈၵၢၼ် လႆႈလူႉလႆႈသုမ်းတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈမိူဝ်ႈၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ၶႅမ်ႉၼႃႇ၊ သိုဝ်ႉသတ်းလဵင်ႉၵေႃႈ လႆႈလီၼႃႇ။ ပၢႆပေႃး လွင်ႈၵၢၼ်သႃႇသၼႃႇ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသၼင်ႇ ပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၶႅမ်ႉၼႃႇၶႃႈ။ ယုၵ်ႉၶိတ်ႉတူၵ်းသၼင်ႇ ပၢတ်ႈ 4 ၸိုဝ်ႈ ဢုတ်ႉတမယုၵ်ႉၶႃႈ။ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီ ၶူဝ်းၵုၼ်ႇဢၼ်ၼၼ်ႉ တေၸဵဝ်းလႆႈၶၢႆၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ပေႃးလွင်ႈၵဵဝ်ႇၸႃး လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇငုၼ်း မၢၵ်ႇၵႅမ်ၶွင်ႇ မၢၵ်ႇၶေႃးလိင်း လမ်းယႆး ၶႅမ်ႉၼႃႇ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႇ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ႁႃပီႈႁႃၼွင်ႉ ႁႃလုၵ်ႈလၢၼ်ၵေႃႈ ၽၢၵ်ႇပိူၼ်ႈသိုဝ်ႉၸုၵ်းသိုဝ်ႉလၢပ်ႇမႃးပႃး ပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၼႆႉပဵၼ်ဝၼ်းၼၼ်ႇတႃႇတိထိၶႃႈ။ လူလမ်လုမ်းလႃးပတ်းၽဵဝ်ႈ ၸေႇတီႇၵွင်းမူးၼႄႇ တေၸႃႉၵႃႉၶၢႆၶူဝ်းၵုၼ်ႇ ဢူဝ်းလူဝ်းလူဝ်း ၶႅမ်ႉၼႃႇ။ ႁူၵ်းၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပၢႆပေႃးပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းၵုင်ႇယႂ်ႇ ဢႃႇၼႃႇႁဝ်းတေႁိူင်းပိူင်းသႂ်ၵႂႃႇၼႃႈ ၵုင်ႇမုၼ်ႁဝ်းတေႁိူင်းပိူင်းသႂ် ဝႃႇသၼႃႇပႃႇရမီႇ ႁဝ်းတေမုင်ႈငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇႁဝ်း ႁႂ်ႈမၼ်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇ မၢၵ်ႇႁူၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ် တေတႆႈပႅတ်ႈပေႃးၸေးလေး မိူဝ်ႈၽွင်းယၢမ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇတူၵ်းႁူင်ႇ တၼ်းၶိုတ်းပိူၼ်ႈၶႃႈ။ ၵႂႃႇယဝ်ႉ တဵၼ်းသဵင်ႈမူတ်းပႅတ်ႈၶႃႈ။ မွင်ၵေႃႉၵေႃႈ ၵုမ်ႇလူၺ်ႈဢဝ်ငိုၼ်းဢဝ်ၶမ်း ၵုမ်ႇလူၺ်ႈလွင်ႈၼႃႈၵၢၼ် ၼႂ်းၵႄႈၵၢင်ပၢင်ပွႆးၵူၼ်းၵိုၼ်းၼႆလႄႈ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈၵၼ်လႆႈ လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈလႆႈၵေႃႈ လိူၼ် 5 လပ်းၼေႃႈ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 26 လိူၼ် 5 လွင်ႈ 14 ၶမ်ႈ လိူၼ် 5 ပဵၼ်လိူၼ်ၵိၵ်ႈ ပေႃးလပ်းတေလပ်းၵူပ်ႉဝၼ်းၼၼ်ႉ ၸင်ႇၵွႆႈတႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ ပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သႃလပီးဝႃႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းမေႃႇသၢင်ႇ သၼ်ၵမ်ႇပႅင်းဝႃႈ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉဝႃႈ ပီႈၼွင်ႉတၢင်းလွၼ်ႉၸၼ်ႇဝႃႈ ႁိမ်းႁွမ်းလႅၼ်လိၼ် လမ်းပုၼ်း သႃလပီး ၸႃႉၸိူဝ်းၼႆႉ ပီႈၼွင်ႉႁၢင်လူင် ပီႈၼွင်ႉလွႆၶမ်း မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼႆႉၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပီမႃႉၶၢမ်ႇပီၼႆႉ ၼႂ်းပီၵေႃးၸႃႇ 1387 ၶူႈပီငူးဢွၼ်ႇ မီးပီႁၢင်ႈလၢႆလၢႆ ပေႃးၸေးလေး ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၸိူဝ်းၸႃႉလႆႈႁူပ်ႉထူပ်း တၢင်းယၢပ်ႇၶိၼ်း ၸိူဝ်းၸႃႉပဵၼ်ၽူႈၵဵဝ်ႇဢၼ်ၵဵဝ်ႇပိူဝ်ႈ ႁဝ်းပွင်ႇၸႅင်ႈလႅင်း ၼႂ်းၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ႁဵတ်းမိူဝ်ႈလႂ်ၵေႃႈ ၽိူဝ်ႇၽိူဝ်ႇတေၶိုၼ်ႈ 1 ၶိုပ်ႈ 1 သွၵ်ႇ ပေႃးတူၵ်း တူၵ်းလူင်းပဵၼ်သွၵ်ႇပဵၼ်ဝႃး ၵဵဝ်ႇၸၢႆးႁၢင်ႈၵေႃႈ ဢမ်ႇမီးတၢင်းယူႇလီ မၢၵ်ႈမီးတူဝ်ႈတွၼ်း မိူၼ်ၼင်ႇပိူၼ်ႈ တႆးၵေႃႈတႆးသေႇ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵဵဝ်ႇၸၢႆးႁၢင်ႈ ပိူၼ်ႈမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ပေႃးၸိူင်ႉၼင်ႇၼၼ် ႁဝ်းတေလႆႈလွႆးဢဝ်တၢင်းတိမ်ႇလီ ၵူႈသမ်ႇၵူႈလွင်ႈ တီႈမၼ်းမႃးသၢၼ်ၶတ်းႁႄႉၵင်ႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်းၶႃႈ။ ၶိူဝ်းတႆးႁဝ်း လိူၼ်လပ်းပိူၼ်ႈလႄႉၵၼ် တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ လွႆ ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉ တူၺ်းငဝ်းပႅတ်ႈၵၼ် ၼႂ်းဝၼ်းလိူၼ်လပ်းပွၵ်ႈ ၼႂ်းဝၼ်းလိူၼ်လပ်းၶႃႈ ၼႂ်းလိူၼ်ႁႃႈလပ်း တေၵႂႃႇသိုဝ်ႉၺႃး ဝၼ်းၸၼေႇ ဝၼ်းသဝ် တီႈ 26 လိူၼ်ႁႃႈလွင်ႈ 14 ၶမ်ႈၼၼ်ႉၶႃႈ။ ပၢႆပေႃးၵူၼ်းဢၢင်ႈၵႃႈလႆႈၸၼေႇၼေႃႈ။ သဝ်လႄႈၵၢၼ်း ၵၢၼ်းလႄႈသဝ် ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းၶႃႈတေဢမ်ႇလႆႈ ႁူမ်ႈလူၺ်ႈ တေလႆႈ ဢမ်ႇလႆႈလူႉသုမ်းၸွမ်းပိူၼ်ႈ ၵူၼ်းဢၢင်ႈၵႃႈလႆႈၸၼေႇ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ပုၵ်ႉၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလဵဝ်ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးၼႂ်းဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉ ၸွင်ႇသႅင်ႇပိူၼ်ႈၽုၺ်ႇၶႃႈ ပီႈၼွင်ႉမႄႈလိမ်းမႄႈတႅင်ၼေႃႈ။ မိူဝ်ႈလဵဝ်ပုၵ်ႉၸေႃႇၵူဝ်းၵႂႆႇလႆႈ ၸမ်ဢိတ်းၼိုင်ႈၶႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸိုဝ်ႈသႅင်ႇဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈၵေႃႈ လွမ်မူၼ်ႈတွၼ်းၸႂ်ပၼ် ၼမ်ႉၵႂၢမ်းၸႃယွႆႉ ပေႃႈၽၢၼ်လုၵ်ႈ ၵေႃႈပွင်ႇဝႃႈ မွင်ၵေႃႉၼႆႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ လုၵ်ႈၵိူတ်ႇဢွၵ်ႇတွင်ႉမႄႈမႃး မႄႈၵေႃႈလႆႈလူႉႁၢႆတၢႆပႅတ်ႈ ဢမ်ႇၼၼ်ၵေႃႈ မႄႈၵေႃႈပၢႆႈပႅတ်ႈၵေႃႈမီး။ ႁဵတ်းႁႂ်ႈၽူႈပဵၼ်ပေႃႈၼၼ်ႉၼႃႇ ဢဝ်တင်းမဵတ်ႉတႃႇဢီးလူ ၶတ်းၸႂ်လဵင်ႉလုၵ်ႈ တေႃႇပေႃးယႂ်ႇမႃး ၽႂ်လႂ်ႁူႉဢယၢတ်ႈၸႃႇၸႃႉၸိူဝ်းၼႆႉ ၸိူဝ်းၸႃႉလႆႈပဵၼ်ၵူၼ်းၽၢၼ်မႄႈ ဢယၢတ်ႈၸႃႇမၼ်းႁူႉလီၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵႂၢမ်းပုၵ်ႈၼႆႉၵေႃႈ တေလွမ်မူၼ်ႈတွၼ်းၸႂ်ပၼ်ထႅင်ႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉ တေဝႃႈလုၵ်ႈၽၢၼ်ပေႃႈၵေႃႈဝႃႈလႆႈ လုၵ်ႈမႄႈမၢႆႈၵေႃႈဝႃႈလႆႈ ၼမ်ႉၵႂၢမ်းၶွင်ၼၢင်းၼၢင်းလႄႈ ၼၢင်းသႅင်လိုၼ်းၶမ်း ဢၼ်ၼႆႉၵေႃႈပဵၼ်မႄႈထဝ်ႈသႅင်လိုၼ်းၶမ်း တေပိုတ်ႇၽုၺ်ႇပၼ်ၶႃႈ။ မွင်ၵေႃႉၵေႃႈပိူဝ်ႈဝႃႈ ၵိူတ်ႇဢွၵ်ႇတွင်ႉမႄႈမႃး မွင်ၵေႃႉပေႃႈလႆႈလူႉႁၢႆတၢႆပႅတ်ႈ မွင်ၵေႃႉပေႃႈလႆႈၵႂႃႇတၢင်းလႂ်ပႅတ်ႈၵေႃႈဢမ်ႇႁူႉ။ မၼ်းပဵၼ်ၼင်ႇၼႆၶႃႈ။ ၵႂႃႇၵႃႉမိူင်းၵႆ ႁႃလၢႆၵႂႃႇပႅတ်ႈၼႂ်းၵမ်ႇၽႃႇလေႃးၵၵေႃႈမီး။ မွင်ၵေႃႉႁၼ်ဝႃႈ မႄႈၼၼ်ႉၵိူတ်ႇလုၵ်ႈဢွၵ်ႇမႃးယဝ်ႉ တၢင်းႁၢင်ႈလီႁၢင်ႈၽၢင်မၼ်း ယုပ်ႈယွမ်းမၼ်း ႁၢင်ႈလီမၼ်း မိူၼ်ၼင်ႇသၢဝ် မိူၼ်ၼင်ႇတိုၵ်ႉပဵၼ်သၢဝ် မိူဝ်ႈပဵၼ်သၢဝ်ဢွၼ်ႇယဝ်ႉ ၽူႈတီႈပဵၼ်ပေႃႈ ဢမ်ႇမီးတၢင်းၽဵင်ႇပဵင်း ဢမ်ႇႁူႉၸၵ်းၵႅတ်ႇလႅၼ်ၵိလေႇသႃႇတူဝ်ၸဝ်ႈၵဝ်ႇ ပၢႆႈပႅတ်ႈလုၵ်ႈပႅတ်ႈမေးၵေႃႈမီး။ ပေႃးၸိူင်ႉၼင်ႇၼၼ် ဢယၢတ်ႈၸႃႇပၢၼ်ပဵၼ်ၵူၼ်း လုၵ်ႈမႄႈမၢႆႈ လုၵ်ႈယိင်းၽၢၼ်ပေႃႈ ပဵၼ်ၼင်ႇႁိုဝ်ထွမ်ႇယိၼ်းၸွမ်းၵၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေပွင်ႇၸႅင်ႈလႅင်း ပၢၼ်ပဵၼ်ၵူၼ်းဝႃႈ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ပေႃးႁဝ်းၵိူတ်ႇမႃးယူႇၼႂ်းၵႄႈၵၢင်ဝႃႈ ယူႇပႃႇတႂ်ႈႁူမ်ႈငဝ်းပေႃႈမႄႈ မီးတင်းပေႃႈမီးတင်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ပေႃႈမႄႈၼၼ်ႉ တေပဵၼ်ၽူႈတီႈလဵင်ႉႁဝ်းယႂ်ႇမႃး၊ ပေႃႈမႄႈၼၼ်ႉ တေပဵၼ်ၽူႈတီႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႉတၢင်းပဵၼ် ၽေးၶဵၼ်ဢၼ်ႇတရႄႇ လုၵ်ႈၶႂ်ႈၵိၼ် လုၵ်ႈၶႂ်ႈဝႆ လုၵ်ႈၶႂ်ႈၵႂႃႇ လုၵ်ႈၶႂ်ႈပႆ ဢၼ်လႂ်ၼႂ်းမိူင်းၶူင်းၵၢင် ပေႃႈမႄႈၼၼ်ႉ တဵမ်ၸႂ်တႃႇတီႈတေယိပ်းယိုၼ်ႈသူင်ႇပၼ်လုၵ်ႈယူႇတႃႇသေႇ။ သျႄးပၼ်ၼမ်ၼမ်သေၵမ်းၶႃႈ။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈမီး ၼႂ်းႁဝ်း ၸူမ်းတႄႉတႄႉၶႃႈ။ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဝၼ်းႁူဝ်ၶဝ်ႈ တေႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 20 ၼႆႉၶႃႈ လိူၼ် 5 လွင် 8 ၶမ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၼေႃႈ။ ၵူၺ်းၼႃႇဝႃႈ ဢမ်ႇလီလဵင်ႉၸဝ်ႈတီႈၸဝ်ႈတၢင်း ၵွပ်ႈပိူဝ်ႈဝႃႈ ဝၼ်းၼၼ်ႉပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းလႆႈၵေႃႈ ပီႈၼွင်ႉႁဝ်းၶႃႈ ၵႂႃႇလဵင်ႉၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 လႆႈလီၶႃႈ ဝၼ်းၽိတ်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 5 တေလပ်းၼႂ်းဝၼ်းၸၼေႇ ဝၼ်းသဝ် တီႈ 26 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႃႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တွင်ႈထၢမ်မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇၼေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပွႆးသၢင်ႇလွင်း ၵျွင်းပဵင်းလူင် ၼႂ်းပီသႃႇသၼႃႇ 2568 ဝႃႇၼႆႉ ပိူၼ်ႈတေမီးၶိုၼ်ႈ တေဢဝ်ဝၼ်းတီႈ 21 ၶႃႈ တၼင်းလႃႇ ဝၼ်းၸၼ် တီႈ 21 ၼၼ်ႉ လိူၼ် 5 လွင်ႈ 9 ၶမ်ႈ တေႃႇပေႃးထိုင် လိူၼ် 5 လပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 26 ၼေႃႈ။ ၵူၼ်းၵႃႉၼၢႆးၶၢႆ ၽူႈႁဵတ်းတၢင်းမၢၵ်ႈမီး ၸီးပွႆးယေး ၸဝ်ႈၶွင်ၸၢတ်ႈသႅင်း ပၢႆးမွၼ်းၶိူဝ်းတႆး တေဢဵၼ်းဢၢၼ်း ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး မိူဝ်းလွမ်မုၼ်တူၼ်ၸႂ် ၵႃႉၶၢႆၵၼ် မိူဝ်းႁူမ်ႈၵိၼ် ႁူမ်ႈလူႇႁူမ်ႈတၢၼ်း တီႈၵျွင်းပဵင်းလူင်ၵေႃႈ တေဢဝ်ဝၼ်းတီႈ 21 တေႃႇပေႃးထိုင်ဝၼ်းတီႈ 26 ၼႂ်းလိူၼ်ႁူဝ်တီႈ 4 ၼႆႉၶႃႈ လိူၼ် 5 လွင်ႈ 9 ၶမ်ႈ တေႃႇပေႃးထိုင်လိူၼ် 5 လပ်း လွင်ႈ 14 ၶမ်ႈၼၼ်ႉၶႃႈ။ ပီႈၼွင်ႉတၢင်းသႅၼ်ႁႆ မူင်းပွၵ်ႉ သၼ်ယွမ်သၢမ်ပူး ပုၵ်ႈၸေႃႇၵူဝ်းၵႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း သႅင်ႇဢဵင်ႇၽိမ် ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ။ ပီႈၼွင်ႉမႃးတၢင်းလၢၼ်ႇ 2 ၵေႃႈၵႂႃႇတီႈလၢၼ်ႇ 2 မႃးတၢင်းလၢၼ်ႇ 1 ၵႂႃႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽၢမ်းဢၼ်ၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈဢေႃႈ။ ၼၵ်းယူႇတီႈၼႂ်းတွင်ႉယႂ်ႇပုင်ႇသေ ပႃးၸွမ်းမႄႈသိုၵ်းတဵမ်လိူၼ် ၵိူတ်ႇပဵၼ်ၵူၼ်း ၸိုၼ်ႈဢွၵ်ႇၼွၼ်းၵိၼ်းမႄႈၸဵတ်းၼမ်ႉတႃ ၵိင်ႇလူင် ႁၼ်ၼူၵ်ႉတေႃႇၼႃႈၸွင်ႇလႆႈၸူမ်းသိူဝ်း ၵၢမ်ႇဢွၼ်ႇယူႇယၢဝ်းပူၼ်ႉၶၢဝ်းဝၼ်းတၢႆ ၼမ်ႉၼူမ်းမႄႈသိုၵ်းႁႅင်းၸႂ် ၶမ်ႈဝၼ်းၼႂ် တၢင်းႁၵ်ႉမႄႈၼႆႉ တႅၵ်ႇတင်းသင်ၵေႃႈ ဢမ်ႇမိူၼ် ႁွပ်ႇႁွပ်ႇၵုမ်းၵုမ်း လုမ်းလႃးမႃးပၼ်။ တဵင်ႈတေႃႇယႂ်ႇတူဝ်ၵွၼ်ႇ ၼွၼ်းတဵင်ႈၶေႃး မၢၵ်ႇမႆႉသုၵ်းၵွပ်ႇသုၵ်းၸွမ်းၵေႃႈ ၼမ်ႉယႂ်ႇၵေႃႈ ၶိုဝ်းၸွမ်းၶိုၼ်ႈသုင် မႄႈတိုၵ်းၸုင်မႃးသုတ်းသုတ်း လုၵ်ႈသမ်ႉဢမ်ႇထေႃႇ လုၵ်ႉၵႂႃႇပဵၼ်ၵူၼ်းႁၢႆႉလူင်။ လွင်ႈၸႃႉလွင်ႈႁၢႆႉ ဢဝ်ၸႂ်ႁဵတ်းယႂ်ႇ ၶူဝ်းၶမ်းဢဝ်လူႉသေလၢႆ ဢမ်ႇႁိုင်ၼၢၼ်း။ ၵၢမ်ႇမီးၵေႃႈႁၢႆ မႄႈၵေႃႈတၢႆပႃး မူၼ်ႈပုင်ႇမႄႈၼႆႉ မၼ်းၽၢၼ်ၸွင်ႇႁၼ်။ ႁႅင်းတေႃႇယႂ်ႇတူဝ်ၵွၼ်ႇ ၼွၼ်းတဵင်ႈၶွင် မၢၵ်ႇမႆႈသုၵ်းၵွပ်ႈသုၵ်းၸွမ်းၵေႃႈ ၼမ်ႉယႂ်ႇၵေႃႈ ၶိုၼ်ႈၸွမ်းၶိုၼ်ႈသုင် မႄႈတိုၵ်းၸုင်မႃးသုတ်းသုင် လုၵ်ႈသမ်ႉဢမ်ႇၶေႃႈ လုၵ်ႉၵႂႃႇပဵၼ်ၵူၼ်းႁၢႆႉလူင်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉၼူမ်းမႄႈပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇလွင်ႈတေသုင်သွင်ႇၸႂ်ႉ သီႇလူတ်ႉလႃႇၵႃႇၶီႇ သီႇထူင်ပႅၵ်ႇတိူၵ်ႈပႅၵ်ႇ ၽူဝ်မေး တႃႇတီႈတေႁဵတ်းဢၢင်ႈႁဵတ်းၽၢင် ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်သွင်ႇၸႂ်ႉ သီၶဵဝ် သီလိူင် သီလမ် ပေႃးလွင်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႈၸွမ်းမႃး တေႁွမ်ပွင်ၼမ်လိူင်ႈလႆႈ လႄႇၵၼ်သုင်သွင်ႇၸႂ်ႉ သီလႅင် သီၶမ်း သီၶွင်ႇ သွမ်ႇထဝ်ႈသွမ်ႇၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇတီႈၼၼ်ႈၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵႅတ်ႇ ၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 19 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု။ မိူဝ်ႈလဵဝ်ပဵၼ်ပီငူးဢွၼ်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၵႂႃႇလႆႈသွင်မိူင်း ပီႈၼွင်ႉႁဝ်းၶႃႈၼေႃႈ။ တီႈတႄႉတႄႉ တႄႇငဝ်ႈမႃးၵေႃႈ ယူႇတီႈမိူင်းဢိၼ်ႇတရိယ မိူင်းၵလႃး ပီႈၼွင်ႉႁဝ်းၶႃႈၼေႃႈ။ ၸေႇတီႇသီမႁႃပုတ်ႉထၶယႃႇ ယူႇတီႈမိူင်းၵလႃး ဢိၼ်ႇတရိယ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းၵႂႃႇဢမ်ႇလႆႈ ပႆဢမ်ႇလႆႈ မၼ်းၵႆၼႃႇ ႁဝ်းၵေႃႈၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၵေႃႈၵိူတ်ႇပီငူးဢွၼ်ႇလႆႈ ၼႂ်းဝဵင်းၵဵင်းမႆႇ တီႈၵျွင်းၸဵတ်းယွတ်ႈ ၸေႇတီႇၸဵတ်းယွတ်ႈ ၵျွင်းၸဵတ်းယွတ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈၼႂ်းဝဵင်းၵဵင်းမႆႇၼႆႉၶႃႈ ပီႈၼွင်ႉႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ် 5 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶုၼ်ၵျႃႇတေလႄႈ ၸၼေႇၽတ်းလႄႈ သဝ်သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းၸၼေႇလႄႈၵျႃႇတေ ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် မႃးဝႆႉပေႃႈၸေးလေး ပုၵ်ႈၸေႃႇမႃးဝႆႉ ၵူမ်ႈတၼ်းပိူၼ်ႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းတႆး ၸူမ်းၼႃႇပေႃႈၸေးလေး ႁဝ်းတႆႈပၼ်လုၵ်ႈလၢင်းႁဝ်းၵူႈလိူၼ်ၶႃႈ။ ၶဝ်ၵႂႃႇတိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇ ၵေႃႉၼိုင်ႈႁဵၼ်းတၢင်းယၢၼ်ႇၵုင်ႇ ၵေႃႉၼိုင်ႈၵႂႃႇႁဵၼ်းတီႈမၼ်းတလေး လႆႈပုၵ်ႈၸေႃႇပၼ်ၵူႈလိူၼ်ၶႃႈ။ တီႈၶဝ်ၵႂႃႇႁဵၼ်း ႁူပ်ႉထူပ်းၽေးၶဵၼ်ဢၼ်ႇတရေႇ ၵူၺ်းၼႃႇဝႃႈ လုၵ်ႈလၢင်းႁဝ်း မီးၸႂ်ၶႂ်ႈပွၵ်ႈမႃးႁိူၼ်း ပွၵ်ႈမႃးႁိူၼ်း ၶဝ်ဢမ်ႇလႆႈလူႉလႆႈသုမ်းဢီႈသင်ၶႃႈ။ ၼၼ်ႉယဝ်ႉ မၼ်းၵၢတ်ႇၵျႃႇလွင်ႈၽေးၶဵၼ်ဢၼ်ႇတရေႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လႆႈၵူဝ်းၵႆႇတႆႈပၼ် ငဝ်းလိူၼ်ၵၢင် လိူၼ်ပၢႆ လိူၼ် လိူၼ်သၢၼ် ပၢတ်ႈႁႃႈပၢတ်ႈ လိူၼ်မူတ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼၼ်ႉၼေႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ တၢင်းလီတၢင်းမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီတေၸႃႉယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ဢမ်ႇပဵၼ်ၽွၼ်းလီ ပိူၼ်ႈတေႁိုတ်ႉဢဵၵ်းသႂ်ႇႁဝ်း တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ႁႅၵ်ႈသႂ်ႇ ထႆၼႃး သွမ်ႈၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်း မႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇ ၽဝ်တူၼ် သိုဝ်ႉၵႅတ်ႉ သိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတွၵ်ႇၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉၵဵဝ်ႇၸႃႉ တေပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉတႂ်ႈ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ လဵဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိၵ်ႉထၢၼ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႂ်ႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႂ်ႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး မဝ်ႇၵႃႉတၢင်းၵဵဝ်ႇၸႃႉ တီႈဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်းၶေႃပိၺ်ႇၸသီႇလႁႃႈပႃး ၵဵဝ်ႇၸႃႉပၢတ်ႈထၼႃႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႇႁၢပ်ႇၶႃႈမဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။